မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၶွင်ႇသီႇသိုၵ်းမၢၼ်ႈ ဢဝ်တင်းႁိူဝ်းမိၼ်သေ ဢဝ်မၢၵ်ႇပွႆႇသႂ်ႇပိုၼ်ႉတီႈႁဵတ်းမိူင် ဢၼ်မီးႁိမ်းလႅၼ်လိၼ်ထႆး။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ ၵူၼ်းမိူင်းထႆးတင်းၼမ်တင်းလၢႆ ဢွၼ်ၵၼ်ဝၢႆႇပွၵ်ႈၶိုၼ်းမိူင်း။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ လွင်ႈထၢင်ႇႁၢင်ႈလွတ်ႈလႅဝ်းသိုဝ်ႈ ၼႂ်းလုၵ်ႈလုမ်ႈၾႃႉလူင်ၼႆႉ မိူင်းလႂ်ယူႇဝႆႉၸၼ်ႉလႂ်ၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁိူဝ်းမိၼ်ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ဢဝ်မၢၵ်ႇပွႆႇသႂ်ႇပိုၼ်ႉတီႈမိူင် မိူဝ်ႈဝၼ်းထီႉ 29 လိူၼ်ထူၼ်ႈ 4 တီႈပူၼ်ႉမႃးၼႆၶႃႈ။ လႆႈႁူႉဝႃႈ ႁိူဝ်းမိၼ်လမ်းၼႆႉပဵၼ်သႅၼ်း Y12 ၶႃႈ။ မႃးပွႆႇၼႆႉသွင်ပွၵ်ႈၼေႃႈ ပွႆႇမၢၵ်ႇတႃႇ 12 လုၵ်ႈၼႆဢေႃႈ။ ပွၵ်ႈၵမ်းႁႅၵ်ႈၼႆႉတႄႉၵေႃႈ ပဵၼ်မိူဝ်ႈၶိင်ႇၶၢဝ်းယၢမ်းဝၢႆးဝၼ်း 2 မူင်းပၢႆ 30 မိၼိတ်ႉၶႃႈ။ ပွၵ်ႈၵမ်းထီႉသွင်သမ်ႉ ပဵၼ်မိူဝ်ႈၶိင်ႇၶၢဝ်းယၢမ်းၵၢင်ၶမ်ႈ 5 မူင်းၼႆၶႃႈဢေႃႈ။ ပွႆႇၼိုင်ႈၵမ်းလႂ်ၼႆႉ ႁူၵ်းလုၵ်ႈ ႁူၵ်းလုၵ်ႈၶႃႈၼႃႇ။ ပိုၼ်ႉတီႈဢၼ်ၶဝ်ပွႆႇတႄႉၵေႃႈ ပဵၼ်တီႈႁိမ်းႁွမ်းမိူင်ႁႄႈ မႄႈၵႃႇသႃႇ လႄႈတင်းႁိမ်းႁွမ်းဝၢၼ်ႈဢေႃးသၶၢၼ်း ၸႄႈဝဵင်းၽယႃးတွင်းသူႇ ၸႄႈတွၼ်ႈၸႃႇဢိၼ်းသဵၵ်ႉၵျီး ဝႃႈၸိူင်ႉၼႆ။ ပိုၼ်ႉတီႈတီႈၼႆႉၼႆႉ မၼ်းတေႃႇၼႃႈၵၼ်တင်းၾၢႆႇမိူင်းထႆးၼႆႉ ပဵၼ်တီႈမူႇထီႉ 6 ဝၢၼ်ႈပၢင်းသၼုၵ်ႉ ဢိူင်ႇၼွင်လူး ၸႄႈဝဵင်းသင်ႇၶလပူႇရီႇ ၸႄႈတွၼ်ႈၵၢၼ်ႇၸၼပူႇရီႇ ႁၢင်ႇၵႆၵၼ်တင်းလႅၼ်လိၼ်ၼႆႉ မွၵ်ႈ 15 ၵီႇလူဝ်ႇၼႆဢေႃႈ။ ပိုၼ်ႉတီႈဢၼ်ၶွင်ႇသီႇသိုၵ်းမၢၼ်ႈၶဝ်ဢဝ်မႃးပွႆႇၼႆႉၶႃႈၼႃႇ ပဵၼ်တီႈၼႂ်းပိုၼ်ႉတီႈၶွင် KNLA KNU ဝႃႈၸိူင်ႉၼႆၶႃႈ။ လွင်ႈပွႆႇမၢၵ်ႇၼႂ်းပွၵ်ႈၵမ်းၼႆႉၶႃႈ ၵေႃႈပဵၼ်ၼႂ်းပိုၼ်ႉတီႈဢၼ်ပိူၼ်ႈႁဵတ်းမိူင်ဝႃႈသင်ဝႃႈၸိူင်ႉၼႆၼၼ်ႉၼႃႇၼေႃႈ ၵေႃႈႁဵတ်းႁႂ်ႈမီးၵူၼ်းလႆႈႁပ်ႉလွင်ႈတၢင်းၸဵပ်းၵႂႃႇၼႆႉ 12 ၵေႃႉ ပဵၼ်ၽူႈၸၢႆး 11 ၵေႃႉ လႄႈပဵၼ်ၽူႈယိင်းၼိုင်ႈၵေႃႉၼႆၶႃႈ။ ဢိင်ၼိူဝ်လွင်ႈၼႆႉသေၼႆၶႃႈၼေႃႈ ဢမ်ႇမီးၽွၼ်းတုမ်ႉယွၼ်ႈမႃးတၢင်းၾၢႆႇလႅၼ်လိၼ်ၼႆၶႃႈၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ပၵ်းတႃပႂ်ႉတူၺ်းယူႇ ၼင်ႇၶိုတ်းၶိုတ်းၸမ်ၸမ်ၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇမတိၶျူၼ်းဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၼႆႉၵေႃႈပဵၼ်ၵူၼ်းမိူင်းထႆးဝၢႆႇပွၵ်ႈၶိုၼ်းမိူင်းၼႆဢေႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းတပ်ႉသိုၵ်းထႆး လႆႈလူင်းပိုၼ်ႉတီႈ တီႈလၢၼ်ႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း ၶွင်လိုၵ်ႉ ၸႄႈဝဵင်းဢရၼ်ႇပထဵတ်ႈ ၸႄႈတွၼ်ႈသႃႇၵႅဝ်ႈ ပိူဝ်ႈတႃႇပၵ်းတႃတူၺ်း လွင်ႈၵူၼ်းဝၢၼ်ႈၵူၼ်းမိူင်းပွၵ်ႈၶိုၼ်းမိူင်း ဝၢႆးလင်သေၾၢႆႇၶႅမ်ႇပူဝ်းတီးယႃးၶဝ်ၼၼ်ႉၼႆႉ မီးလွင်ႈမၵ်းမၼ်ႈၶၢဝ်းယၢမ်း သူင်ႇတူဝ်ပီႈၼွင်ႉၵူၼ်းထႆး တီႈဢၼ်ထုၵ်ႇၺႃးတီႉယွပ်းၵုမ်းတူဝ် ဝၢႆးလင်သေမီးလွင်ႈၵူတ်ႇထတ်းၵႂၢတ်ႇလၢင်ႉ လွင်ႈၶေႃးသဵၼ်ႇတိူဝ်ႇၼႃႇ ၸႃႇၽႅၼ်ႇဝႃႈသင်ဝႃႈၸိူင်ႉၼႆ ၼႂ်းမိူင်းၼၼ်ႉၼႃႇၼေႃႈ ပေႃးယဝ်ႉၵေႃႈ သူင်ႇပွၵ်ႈၶိုၼ်းမိူင်းထႆးၼႆၶႃႈဢေႃႈ။ ၽိူဝ်ႇဝႃႈထိုင်မႃးၶိင်ႇၶၢဝ်းယၢမ်းၵၢင်ၶမ်ႈ 6 မူင်းပၢႆ 50 မိၼိတ်ႉၼၼ်ႉၼႆႉ ၵူၼ်းထႆးတီႈဢၼ်ထုၵ်ႇၺႃးတီႉယွပ်းၵုမ်းတူဝ်ၼၼ်ႉၵေႃႈၼႆႉ လႆႈဢွၼ်ၵၼ်ၶၢမ်ႈလတ်းၽၢၼ်ႇလႅၼ်လိၼ်တီႈၶွင်လိုၵ်ႉၼႆႉ မႃးၸိူင်ႉၼႆဢေႃႈ။ တင်းမူတ်းၼႆႉၵေႃႈမီးယူႇ 635 ၵေႃႉၼႆၶႃႈ။ လွင်ႈႁပ်ႉတူဝ်ပီႈၼွင်ႉၵူၼ်းထႆးၼႂ်းပွၵ်ႈၵမ်းၼႆႉၶႃႈ ၵေႃႈပဵၼ်ၵႂႃႇၸွမ်းၼင်ႇပိူင် NRM ၼႆၶႃႈဢေႃႈ။ ဢၼ်ၼႆႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ ပိူၼ်ႈၵေႃႈတေႁပ်ႉတွၼ်ႈဢဝ်သေ ယဝ်ႉၵေႃႈတေတွင်ႈတေထၢမ်ႁေ ယဝ်ႉၵေႃႈပၼ်လွင်ႈတၢင်းၸွႆႈထႅမ် ပၼ်တၢင်းၸွႆႈထႅမ်ၵႂႃႇၼၼ်ႉၼႃႇၼေႃႈ။ ဝႆႉၼၵ်းပၵ်းၸႂ်လွင်ႈႁူမ်ႇလူမ်ႈ လွင်ႈသုၼ်ႇလႆႈသုၼ်ႇပဵၼ်ၵူၼ်းလႄႈ လွင်ႈၵုင်ႇသိၵ်ႉၶႃႇၶွင်လွင်ႈပဵၼ်ၵူၼ်း ဝႃႈႁဵတ်းၸိူင်ႉၼႆၶႃႈဢေႃႈ။ လွင်ႈၶပ်းၶိုင်ၵၢၼ်ၼႂ်းပွၵ်ႈၵမ်းၼႆႉၶႃႈၵေႃႈ ၼႆႁႂ်ႈႁၼ်ဝႃႈ တၢင်းၾၢႆႇမိူင်းထႆးၼႆႉၵေႃႈ မီးလွင်ႈၽွမ်ႉတူတ်ႈတၼ်းၶႃႈၼေႃႈ တီႈတေႁပ်ႉဢဝ်ၶိုၼ်းၵူၼ်းထႆးသေၵေႃႈ လုမ်းလႃးတူၺ်းထိုင်ၵႂႃႇၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ သမ်ၼၵ်ႉၶၢဝ်ႇ ဝၼ်းၼိဝ်း တၢင်ႇဝႆႉၼႆၶႃႈ။ မိူဝ်ႈလဵဝ်ၼႆႉ ၸိူင်ႉၼင်ႇတီႈဝႃႈၶႃႈၼေႃႈ လၢႆလၢႆပိုၼ်ႉတီႈၼႆႉ ပိူၼ်ႈၵေႃႈမီးလွင်ႈၶဵင်ႈၶႅင် ထတ်းႁႅင်းၶႃႈၼေႃႈ ဢၼ်ၵဵဝ်ႇၶွင်ႈၸွမ်း ဢၼ်ၸုမ်းလႅၼ်တၢင်းဢွၼ်ႊလၢႆႊ ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ မၢင်ၸိူဝ်းၵေႃႈ ၺႃးလႅၼ်ၵႂႃႇ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၼႃႇၼေႃႈ။ မၢင်ၸိူဝ်းၵေႃႈ လႆႈပွၵ်ႈႁိူၼ်းၶႃႈၼေႃႈ။ မၢင်ၸိူဝ်းၵေႃႈ ၵႂႃႇမီးဝႆႉယူႇတီႈလႂ်ၵေႃႈ ဢမ်ႇႁူႉ ႁဵတ်းၼႆၵေႃႈ မီးႁဵတ်းၼႆၼေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ သိုဝ်ႇ ၼႂ်းလုမ်ႈၾႃႉလူင်ၼႆႉ မိူင်းလႂ်မီးလွင်ႈထၢင်ႇႁၢင်ႈလွတ်ႈလႅဝ်းၽွင်ႈ ႁဵတ်းၸိူင်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ ယူႇတီႈတၢင်းၾၢႆႇ RSF ၶဝ်ၶႃႈၼေႃႈ ၵဵပ်းႁွမ်တွမ်ၸူးတူၺ်း ၼႂ်းပီ 2026 ၼႆႉဝႃႈ မိူင်းလႂ်တီႈဢၼ်မီးလွင်ႈထၢင်ႇႁၢင်ႈလွတ်ႈလႅဝ်း ၼႂ်းတွၼ်ႈၶွင်ၵၢၼ်သိုဝ်ႇ ၸိူင်ႉၼႆၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ ထၢင်ႇႁၢင်ႈလၢတ်ႈ ထၢင်ႇႁၢင်ႈၸႃ ထၢင်ႇႁၢင်ႈပိုၼ်ၽႄႈၼၼ်ႉၼႃႇၼေႃႈ။ ႁဝ်းၶႃႈမႃးတူၺ်းၼႂ်းဢႃႇသီႇယၼ်ႇၶႃႈ ဢၼ်လႆႈဝႆႉမၢႆၼိုင်ႈၼႆႉ ပဵၼ်တီႇမေႃးလႅတ်ႉသတေးၶႃႈၼႃႇ။ ဢၼ်ၼႆႉၵေႃႈပဵၼ်လွင်ႈတီႈဢၼ်လီဢၢမ်းဝႆႉၼင်ႇၵဝ်ႇၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸွင်ႇဝႃႈၼၼ်ၶႃႈ။ ပေႃးဝႃႈဢဝ်ၸၼ်ႉလူၵ်ႈလုမ်ႈၾႃႉဝႃႈၼႆ ယူႇဝႆႉၼႂ်းၸၼ်ႉတီႈ 30 ၼႆၶႃႈဢေႃႈ။ ပေႃးဝႃႈၼႂ်းဢႃႇသီႇယၼ်ႇသမ်ႉ ယူႇဝႆႉၼႂ်းၸၼ်ႉမၢႆထီႉ 1 ၼႆၶႃႈ။ ဢေႃႈ ထႆးပဵၼ်မၢႆထီႉ 2 ၶႃႈၼႃႇ။ ဢေႃႈ ၼႂ်းဢႃႇသီႇယၼ်ႇၼႆႉ ထႆးပဵၼ်ဝႆႉမၢႆထီႉ 2 ၶႃႈ။ ၼႂ်းၸၼ်ႉလူၵ်ႈလုမ်ႈၾႃႉသမ်ႉၼႆ ယူႇဝႆႉၸၼ်ႉ 92 ၼႆၶႃႈဢေႃႈ။ မိူဝ်ႈပီၵၢႆတႄႉၵေႃႈ ယူႇဝႆႉၼႂ်းၸၼ်ႉ 85 ၼႆၶႃႈ။ ၵမ်းၼႆႉမႃးထီႉသၢမ်ၶႃႈ မႃႇလေးသျႃး။ မႃႇလေးသျႃးၼႆႉ ယူႇဝႆႉၼႂ်းၸၼ်ႉလူၵ်ႈလုမ်ႈၾႃႉ မၢႆထီႉ 95 ၶႃႈ။ ထီႉသီႇပဵၼ် ပရူႇၼၢႆးၶႃႈ ယူႇဝႆႉၼႂ်းၸၼ်ႉလုမ်ႈၾႃႉ မၢႆ 96။ ထီႉႁႃႈၼႆႉပဵၼ် ၾီႇလိပ်ႉပိၼ်းၶႃႈ ယူႇဝႆႉၼႂ်းၸၼ်ႉ 114 ၶႃႈၼေႃႈ။ ထီႉႁူၵ်းၼႆႉပဵၼ် သိင်ႇၵပူဝ်ႇၶႃႈ ယူႇဝႆႉၼႂ်းၸၼ်ႉ 123။ ထီႉၸဵတ်းၼႆႉပဵၼ် ဢိၼ်ႇတူဝ်ႇၼီးသျႃး ယူႇဝႆႉၼႂ်းၸၼ်ႉ 129။ ထီႉပႅတ်ႇၼႆႉပဵၼ် ၵမ်ႇပူးၶျႃးၶႃႈၼေႃႈ ၶႅမ်ႇပူဝ်းတီးယႃး ယူႇဝႆႉၼႂ်းၸၼ်ႉ 151။ ထီႉၵဝ်ႈၼႆႉပဵၼ် လၢဝ်းၶႃႈ ယူႇဝႆႉၼႂ်းၸၼ်ႉတီႈ 154။ ထီႉ 10 ၼႆႉပဵၼ် မိူင်းႁူမ်ႈတုမ်ၼေႃႈ ယူႇဝႆႉတီႈ 166 ၼႆဢေႃႈ။ မိူဝ်ႈပီၵၢႆၼႆႉပဵၼ် 169။ 11 ၼႆႉပဵၼ် ဝႅတ်ႉၼၢမ်းၼေႃႈ ယူႇဝႆႉတီႈၸၼ်ႉ 174 ၼႆၶႃႈ။ မိူဝ်ႈပီၵၢႆသမ်ႉ 173 ၼႆၼေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မိူင်းႁူမ်ႈတုမ်ၼႆႉပဵၼ်မၢႆ 10 ၼေႃႈ ဝႅတ်ႉၼၢမ်းသမ်ႉပဵၼ်မၢႆ 11 ၼႆၶႃႈၼႃႇ။ မၢင်ၸိူဝ်းၵေႃႈတေမီးၵႂၢမ်းထၢမ်ဝႃႈ ဢူဝ်း ဝႅတ်ႉၼၢမ်းၼႆႉ ႁၢမ်းႁိုဝ်ပဵၼ်ဝႆႉမၢႆ 11 လႃႇၼႆ မိူင်းၶဝ်ၵေႃႈႁၼ်ၶိုၼ်ႈယႂ်ႇဝႆးၵႂႃႇဝႃႈ သင်ဝႃႈၸိူင်ႉၼႆၼႆၶႃႈၼေႃႈ။ လွင်ႈၼႆႉ ပီႈၼွင်ႉၶႃႈ တီႈႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇသူတ်းၼႆၶႃႈၼေႃႈ တၢင်ႇဝႆႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈသိုဝ်ႇၼႆၵေႃႈ မၼ်းၵေႃႈလမ်ႇလွင်ႈၼႃႇၶႃႈၼေႃႈ ပီႈၼွင်ႉႁဝ်းၶႃႈ။ သိုဝ်ႇၼႆႉ လႆႈႁူႉဝႃႈပဵၼ်ဝႆႉဢၼ်လမ်ႇလွင်ႈၼႆႉ သၢင်ႈလၵ်းမၢႆထီႉသီႇ ၶွင်ဝၢၼ်ႈမိူင်းလူးၵွၼ်ႇၼႆၶႃႈဢေႃႈ။ မိူင်းလႂ်သေဢမ်ႇဝႃႈၶႃႈၼေႃႈ ပေႃးဝႃႈမီးၽူႈသိုဝ်ႇၶၢဝ်ႇဢၼ်လီ ဢၼ်ၵတ်ႉ ဢၼ်ၶႅၼ်ႇ တၢမ်ၵႃႈႁိုဝ်ၵေႃႈ ၼႂ်းတူင်ႇဝူင်းဝၢၼ်ႈမိူင်းၼၼ်ႉၼႃႇ မၼ်းတေလီၼၼ်ႉၶႃႈၼႃႇၼေႃႈ။ ပိူၼ်ႈၵေႃႈဝႃႈႁဵတ်းၸိူင်ႉၼႆၼႆဢေႃႈ။ ၵေႃႈ ပေႃးဝႃႈႁဝ်းၶႃႈမႃးတူၺ်းတွၼ်ႈသိုဝ်ႇၼႂ်းမိူင်းႁဝ်းတႄႉၵေႃႈ မၼ်းၵေႃႈမီးလွင်ႈတၢင်းယၢပ်ႇၽိုတ်ႇလၢႆမဵဝ်းၼေႃႈ။ ၸိူင်ႉၼင်ႇဝႃႈၶႃႈ ဝႃႈတေပဵၼ်လွင်ႈထၢင်ႇႁၢင်ႈ လွင်ႈလၢတ်ႈလွင်ႈၸႃ လွင်ႈထၢင်ႇႁၢင်ႈလွတ်ႈလႅဝ်းဝႃႈ သင်ဝႃႈၸိူင်ႉၼႆၼႆၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။